သၢမ်တူၺ်းလူး ဢၢႆႈၸွႆႉၼႆႉ ႁဵတ်းၵႅင်ႈမႃးႁႃယွၼ်းၵိၼ်ၼႆႉၼႃႇ တိၼ်လီမိုဝ်းလီယူႇၼႆႉ ထၢင်ႇလႆႈႁဵတ်းၵႅင်ႈၸၢမ်းတူၺ်းလူး။ ဢၢႆႈၼႆႉ ႁဵတ်းမႃးဢဝ်ၼိူဝ်ႉၵႆႇၵႂႃႇပႅတ်ႈၼႆႉ မႃးဢဝ်ၵၢၼ်ႉယွၼ်ႉ ၼင်ႇဝၼ်းၼင်ႇဝၼ်းၼႆႉ မၼ်းတေလႃႈၼႆႉ ဢၢႆႈ မႃးဢဝ်ၼိူဝ်ႉၵႆႇမႃးပႅတ်ႈယၢင်ႇၼႆႉ ဢၢႆႈ ပေႃးမႂ်းၶႂ်ႈၵိၼ်ၵေႃႈ မႃးယွၼ်းႁဵတ်းၸိူင်ႉၵဝ်ၼႆလူး။ ဢႃးလူဝ်း ဢၢႆႈၸွႆႉၵဝ်တႃႉ ယႃႇဝႃႈမႂ်း တိၼ်ဢမ်ႇလီမိုဝ်းဢမ်ႇလီတႄႉၼႃႇ ဢၢႆႈၼႆႉ လႃႈလီႁဵတ်းၵျႃႉမေႃး ၵဝ်ၼႃႇၼႆႉ တိၼ်ၵေႃႈလီ မိုဝ်းၵေႃႈလီၼႆႉ ႁဵတ်းမႃး ႁဵတ်းၵႅင်ႈႁဵတ်းၵူၼ်းယွၼ်းၼႆႉၼႆႉ မၼ်းၵဝ်ၼႃႇ ဢၢႆႈၸွႆႉၼႆႉႁေး လၢႆငၢႆႈမၼ်းဝႃႈၼၼ်ၼႃႇ ၵဝ်ၼႆႉတႄႉ ႁဵတ်းၼႆၵိၼ်ၵူၺ်း လႆႈႁဵတ်းၵၢၼ်ႁိူဝ်ႉယဝ်ႉလူး မေႃႈဢၢႆႈ ၵႂႃႇလႆႈမႃးလႆႈၵႂႃႇလႄႈၵေႃႈ ဢၢႆႈၸွႆႉမႂ်းၼႆႉ ၵဝ်ယဝ်ႉ ဢၢႆႈ မႂ်းလႆႈႁူႉၼမ်မႂ်း ၶိုင်ၵၢၼ်မႂ်း မႂ်းဢၢႆႈၸွႆႉ လူမ်ႉၸလၢႆးယၢင်ႇႁႄႉဝႆႉလႄႈၼႆႉတႄႉ ၼႆႉဢဝ်ဝႆႉတၢင်းတႂ်ႈၼႆႉၵွၼ်ႇၵႃႈ ၵမ်းၼႆႉတႄႉ ဢႃးလူဝ်း ဢၢႆႈၸွႆႉၼႆႉ လႃႈလီႈႁဵတ်းၵႅဝ်ႈၼႆႉမႃး ဢၢႆႈၼႆႉ ၵႅဝ်ႈၽၢၼ်ႇမႃးပူၵ်းတိၼ်ပူၵ်းမိုဝ်းဝႆႉမေႃႈ မၼ်းၵဝ်ႇၼေႃႈၼႆႉ ဢိူဝ်ႈ ယွၼ်းငိုၼ်းၶႃႈ ယွၼ်းငိုၼ်းၶႃႈ ဢၢႆႈၼႆႉ ၵူၼ်းယွၼ်းဢဝ်ၼႆႉ ဢဝ်ငိုၼ်းပၼ်ၼႆႉ ဢူဝ်ႇၶေႇ ဢူဝ်ႇၶေႇ လွႆးၸွႆႉလႆႈယုမ်ႇပီႈၸႂ်ယဝ်ႉ ဢၢႆႈၸွႆႉလႆႈထႅင်ႈယဝ်ႉႁေး ဢၢႆႈၼႆႉ ႁဵတ်းႁတ်းငႆႈ တိၼ်လီမိုဝ်းလီလႄႈ ႁဵတ်းၵႅဝ်ႈမႃးႁဵတ်းၵူၼ်းယွၼ်းလႄႈ မၼ်းၵဝ်ႇၼႃႇႁေး ယွၼ်းငိုၼ်းၶႃႈ ယွၼ်းငိုၼ်းၶႃႈ တိၼ်လီမိုဝ်းၵေႃႈဢမ်ႇလီၶႃႈလႃႈ ပီႈသၢင် ယွၼ်းငိုၼ်းဢိတ်းၶႃႈလူး ၵၼ်တေႃႇၶႃႈ ႁိူဝ်ႉ ၵူၼ်းယွၼ်းႁႃႉလႄႈ မႃးႁဵတ်းမီးၵူၼ်းယွၼ်းၼႆႉ ၵႃႈၼႆႉၼႆႉ မိူဝ်ႈၼႆႉၼႆႉ ၵူႈဝၼ်းၼႆႉ ဢမ်ႇၸႂ်ႈမီးလူးၼႆႉ ၵႃႈၼႆႉၼႆႉ ဢႃးလူဝ်းဢိူၺ်း ႁႃႉ မႃးပဵၼ်ယၢင်ႇၼႆဢၢႆႈ ဢေႃႈ ယွၼ်းငိုၼ်းဢေႃႈႁေး ၵူၼ်းယွၼ်းၼႆႉ ပၼ်ၼမ်ၼမ်ဢိတ်းၵႃႈ လႆႈၵုသူဝ်ႇၼမ်ဢိတ်းၼႆၼေႃႈ ႁဵတ်းၼႆလႆႈၼေႃႈ ယွၼ်းသွင်ၼႆၵေႃႈဝႃႈၼႆ ၼႆႉ ဢၢႆႈၸွႆႉၵေႃႈ ၸူမ်းပီႈၸႂ်ယဝ်ႉ ဢႃးလူဝ်းဢိူၺ်း ဢၢႆႈၼႆႉ ၸႂ်လီၵျႃႉမႂ်း ဢႃးလူဝ်း တူႈလူႈ ၼမ်မၼ်းၼမ်ဢိူၺ်း ၵျႃႉၽႅဝ်ၼႆ ၸိူင်ႉၼႆတႄႉ လူင်းမႃးယူႇႁႃဝၼ်းလႄႈ လႆႈငိုၼ်းၼမ်ၸႂ်ယူႇၼႆမႃး ႁူၺ်း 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 ပီႈသၢင် ပီႈသၢင် မႃးၼႆႉလူး မႃးၼႆႉလူး မႃးၼႆႉၵမ်းမႆႈ မႃးၼႆႉၵမ်းလႃႈ ဢၢႆႈလၢတ်ႈၼႄမဵဝ်းငႃႈ ၼႆႉၼႆႉ ဢီႈသၢင် ဢၢႆႈမႂ်းႁွင်ႉမႃးယၢင်ႇ ၼႆႉၼႆႉ ၵေႃႈလၢတ်ႈၼႄမႂ်း ဢၢႆႈၸွႆႉၼႆႉၼႃႇ ႁွင်ႉဢၢႆႈသၢင်မၼ်းတႄႉၵမ်း လွင်ႈဢၢႆႈၸွႆႉၵေႃႈ မၼ်းၸႂ်ႈၶႃမၼ်းလီ မိုဝ်းမၼ်းၵေႃႈလီ မၼ်းၵႅင်ႈႁဵတ်းဢဝ်ၵူၺ်းၼႃႇ မႃးၼႆႉလူး ပီႈသၢင် မႃးၼႆႉၵမ်း မႃးၼႆႉၵမ်း ဢၢႆႈၸွႆႉၼႆႉ မိုဝ်းလီတိၼ်လီ တူဝ်ၼႆႉ မၼ်းႁဵတ်းၵႅင်ႈႁဵတ်းဢဝ်ၵူၺ်းၼႃႇ ႁဵတ်းၵႅင်ႈယၢတ်ႈဢဝ်ၵူၺ်းၼႃႇ မၼ်းၸႂ်ႈ တိၼ်ၵေႃႈလီ မိုဝ်းၵေႃႈလီ ပႂ်ႉတူၺ်းၼႃႇ ႁဵတ်းၵႅင်ႈႁဵတ်းၼႆ သိုဝ်ႈတူၺ်းၼႃႇ ပႂ်ႉတူၺ်းၼႃႇ ဢၢႆႈလၢႆးသႂ်ၶဝ်ၼႆႉၵေႃႈ ပႂ်ႉတူၺ်းယူႇ မႃး ၼွၼ်းမႃးလႆႈ ဢၢႆႈၼႆႉ လႄႈ ဢၢႆႈၸွႆႉၵေႃႈ လုၵ်ႉသေ လႅၼ်ႈဢဝ်ဝႃႈႁေး လႅၼ်ႈလမ်း ဢၢႆႈလၢႆးသႂ်ၼႆႉဝႃႈ ဢဝ်လူၺ်ႈ လၢႆးသႂ်ၼႆႉ ႁွင်ႉမႃးၼႆၵေႃႈ ၵႃႈတဝႃႈၼႆၼေႃႈ ၼႆလူး တိၼ်လီမိုဝ်းလီလူးၼႆ ႁဵတ်းၵႅင်ႈႁဵတ်းဢဝ်ၵူၺ်းၼႆ ဢၢႆႈၸွႆႉၼၼ်ႉၼႃႇ ဢၢႆႈၸွႆႉလႅၼ်ႈမႃးၺႃးသႂ်ႇ ဢၢႆႈလၢႆးသႂ်ၵေႃႈၼႆ ဢူဝ်ႈ ႁဵတ်းႁႂ်ႈ ဢႃးလူဝ်း ၵဝ်တႃႇယွမ်းမႃးပဵၼ်ၵူၼ်းတုၵ်ႉၶိတႃႉတႄႉၼႃႇ ဢၢႆႈၼႆႉမၼ်းၵဝ်းၼႃႇ ၶိုင်တၢင်းပၼ်ငိုၼ်းမႂ်ႇဢိတ်းၼႆ ဢႃးလူဝ်း တိၼ်ၵေႃႈလီ မိုဝ်းၵေႃႈလီလႄႈဝႃႈ ႁဵတ်းၵႅင်ႈမႃးယွၼ်းၵိၼ်ႁဵတ်းၼႆၼႆ မၼ်းၸႂ်ႈလၢႆးမၼ်းၼေႃႈၼႆ ဢၢႆႈၸွႆႉၼမ်ယူႇလူင်ဢႃႈ ဢႃးလူဝ်း ဢမ်ႇလီတႄႉၶႃႈ ဢမ်ႇလီတႄႉၶႃႈ ၼႆၶႃႈလူး ၼႆၶႃႈလူး ႁဵတ်းၵႅင်ႈႁဵတ်းၼႆ ဢၢႆႈလၢႆးသႂ်ၼႆႉၵေႃႈ ဢူၺ်း ဢႃးလူဝ်း မႂ်းၶႂ်ႈမွၵ်ႇၶိုင်ၵၢၼ်ဝႃႈလႃႇ ဢဝ်မႃးၶိုၼ်းဢဝ်ငိုၼ်းၵေႃႈၼႆႁႃႉ ၵဝ်ၵေႃႈဢဝ်ၶိုၼ်းဢၢႆႈငိုၼ်းၵေႃႈၼႆ ဢမ်ႇၸႂ်ႈလၢႆးၼေႃႈ ၼႆၸိူင်ႉၼႆၼႆ ဢႃးလူဝ်း ဢမ်ႇပၼ်ၼေႃႈမေႃႈ ၸိူင်ႉၼႆၼႆ ဢၢႆႈၸွႆႉၺႃးၵိၼ် လမ်းႁၢတ်ႇပၼ်ၼႃႇ လၢႆးသႂ်ၼႆႉ ဢၢႆႈၼႆႉၵေႃႈ တၢၼ်ႇလႆႈငိုၼ်းလႆႈၼႆ ဝႃႈၼႆ။